မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 1 2021 ၶႃႈ။ ပီတႆးၶႃႈၵေႃႈ 2115 ၼီႈ ၶမ်ႈၶိုၼ်းၼႂ်းဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 5 မူင်း 35 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇ လႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈလႄႈ သိုၵ်းလွႆ TNLA တိုၵ်ႉငႃႈၵၼ်ဝႆႉယူႇ ၼႂ်းၸႄႈဝဵင်းတၢင်ႉယၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈဢိူမ်ႈၸမ် တပ်ႉသိုၵ်းၸိုင်ႈတႆး RCSS 701 ထုင်ႉမဝ်း။ ႁူဝ်ၶေႃႈၶၢဝ်ႇထီႉသၢမ် ၸုမ်း SSPP ဝၢၼ်ႈႁႆး ၵဵပ်းသိုၵ်းမႂ်ႇႁၢဝ်ႈႁႅင်း ထိုင်တီႈလႆႈဢဝ်ၸဝ်ႈရႁၢၼ်းထၢၵ်ႈပႃး ဝႃႈၼႆ။ ဢေႃႈၶႃႈ ၵေႃႈ တင်းသူပီႈၼွင်ႉၶႃႈ ၶဝ်ႈမႃးတူၺ်းၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 1 2021 ၶႃႈ။ တေႃႈလဵဝ်ၼႆႉ သိုၵ်းမၢၼ်ႈလႄႈ သိုၵ်းလွႆ TNLA ငႃႈၵၼ်ဝႆႉ ၼႂ်းဝၢၼ်ႈၼွင်ၶမ်း ဢိူင်ႇမိူင်းတွမ် တၢင်ႉယၢၼ်း ၵူၼ်းဝၢၼ်ႈၵူဝ်ႁႄ ၶႂ်ႈဢွၼ်ၵၼ်ပၢႆႈ ဝႃႈၼႆ။ ၽူႈႁၵ်ႉၸိူဝ်ႉၸၢတ်ႈ ၼႂ်းတၢင်ႉယၢၼ်း ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လိူဝ်သေၼၼ်ႉ လႆႈႁူႉဝႃႈ လႅင်ႈၶၢဝ်ႇ ဢွၵ်ႇမႃးဝႃႈ မိူဝ်ႈလဵဝ်ဝႃႈ သိုၵ်း TNLA ၶႂ်ႈၵမ်ၵိၼ်း SSPP ႁႂ်ႈယိုဝ်းမၢၼ်ႈ ယိုဝ်း RCSS ၶိုၼ်းႁၢဝ်ႈႁႅင်း သင် SSPP ဢမ်ႇယိုဝ်းၸွႆႈ TNLA ၼႆ TNLA တေယိုဝ်း SSPP ယဝ်ႉၼႆ လႆႈႁူႉလႅင်ႈၶၢဝ်ႇ ၼႂ်းပိုၼ်ႉတီႈ လၢတ်ႈဢွၵ်ႇမႃးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ ဢမ်ႇဝႃႈတေပဵၼ် သိုၵ်း SSPP ဝၢၼ်ႈႁႆးၵေႃႈလီ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၵေႃႈလီၶႃႈ။ ဢၼ်ၼႆႉၵေႃႈ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈၵႂႃႇၼႂ်း ၸႄႈဝဵင်းတၢင်ႉယၢၼ်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းသိုၵ်းလွႆ ၸုမ်းသိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ၵေႃႈလႆႈ တိုၵ်းသူၼ်းၶႃႈ ႁႂ်ႈတပ်ႉသိုၵ်းဝၢၼ်ႈႁႆး SSPP ဝၢႆႇပၢၵ်ႇၵွင်ႈၵႂႃႇၸူး သိုၵ်းမၢၼ်ႈၵမ်ႇလမ်ႇသႃး ယဝ်ႉၵေႃႈ ဝၢႆႇမႃးၸူး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉပဵၼ် သိုၵ်းလွႆၶဝ် ဝၢင်းၽႅၼ်ၵၢၼ်ဝႆႉၼႆႉၼေႃႈ ႁႂ်ႈ SSPP ဝၢၼ်ႈႁႆး ယိုဝ်းသိုၵ်းမၢၼ်ႈၶႃႈ ယဝ်ႉၵေႃႈ ယိုဝ်းပႃးသိုၵ်း RCSS ၶူဝ်းလၢႆးၼႆႉၼေႃႈ။ သင်ဝႃႈဢမ်ႇယိုဝ်းၼႆ သိုၵ်းလွႆတဢၢင်း TNLA ၸၢင်ႈတေပိုတ်းယိုဝ်းၶိုၼ်း တပ်ႉသိုၵ်းဝၢၼ်ႈႁႆး ၵေႃႈပဵၼ်လႆႈၶႃႈ။ ၵွပ်ႈၼၼ် မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈတေယၢမ်ႈႁၼ်ဝႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၵေႃႈ ယၢမ်ႈပိုတ်းယိုဝ်း သိုၵ်းဝၢၼ်ႈႁႆးမႃးယူႇမိူၼ်ၵၼ်ၶႃႈ။ မိူဝ်ႈလၢႆပီပူၼ်ႉမႃးၼႆႉၼေႃႈ ၼၼ်ႉၵေႃႈ ယၢမ်ႈႁၼ်ၶၢဝ်ႇဢွၵ်ႇဝႆႉၼႆႉၼေႃႈ။ သိုၵ်းဝၢၼ်ႈႁႆးလႄႈ သိုၵ်းလွႆတဢၢင်း TNLA ၵေႃႈ ယၢမ်ႈပိုတ်းယိုဝ်းၵၼ်ၼႆႉၼေႃႈ။ ဝၢၼ်ႈႁႆးၵေႃႈ ပိုတ်းယိုဝ်းတႄႉၵေႃႈ ဢမ်ႇမႅၼ်ႈၼင်ႇၵဝ်ႇၼႆႉၼေႃႈ။ သိုၵ်းလွႆမႃးပိုတ်းယိုဝ်း ၵမ်းလိုၼ်းသုတ်းမႃးၵေႃႈ လႆႈဢုပ်ႇဢူဝ်းၵၼ် ယဝ်ႉၵေႃႈ ယဵၼ်ၵၼ်ၵႂႃႇၼႆႉၼေႃႈ။ ၵေႃႈဢမ်ႇလႆႈယိၼ်းၶဝ်ပိုတ်းယိုဝ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ၼႆႉႁဝ်းၶႃႈ သိုပ်ႇပိုတ်ႇတူၺ်းၵႂႃႇထႅင်ႈၶႃႈ။ ႁူႉဝႃႈ သိုၵ်းဝၢၼ်ႈႁႆးလႄႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ၸွင်ႇတေလေႃႇတိုၵ်းၵၼ်ထႅင်ႈၶႃႈႁႃႉ ၼႆၼေႃႈ။ ဢၼ်ၼႆႉ ပေႃႈမႄႈၵူၼ်းမိူင်းၼႆႉၵေႃႈ ပေႃးထွမ်ႇၶၢဝ်ႇထွမ်ႇငၢဝ်း ၵႂႃႇၸွမ်းၵၼ်ယူႇၶႃႈ။ ဢေႃႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇတီႈသွင်ၼႆႉၼေႃႈ။ ၼႆႉၵေႃႈ ဝၢႆးသေတပ်ႉပွင်းၸုပွတ်းႁွင်ႇၶဝ် လႆႈသုမ်းတပ်ႉၵႂႃႇလၢႆလၢႆတပ်ႉ တီႈဝၢၼ်ႈတေႃႉသၢင်ႇ မၢင်းၵုင်း လွႆယဵၼ် လၢႆလၢႆတပ်ႉယဝ်ႉ ၶဝ်ၵေႃႈ RCSS လိုပ်ႈလမ်းၶဝ်လႄႈ ၼႅတ်ႈႁွင်ႉဢဝ် ပီႈဢၢႆႈလူင်ၶဝ် ဢၢႆႈမၢၼ်ႈ တုၵ်းၶဝ်ႈမႃးသေ ႁႂ်ႈၶဝ်ႈမႃးသုၵ်ႉသၵ်ႉ ပွတ်းတွၼ်ႈ တၢင်းဢိူင်ႇ 19 ဝၢၼ်ႈ မိူဝ်ႈဝႃး ဝၼ်းထီႉ 8 လိူၼ်ထူၼ်ႈ 1 2021 ၶႃႈ။ ယၢမ်းႁိမ်း ၸမ် 3 မူင်းၼႆႉ သိုၵ်းမၢၼ်ႈ ဢဝ်ၵႃးၽူဝ်းဝီး မွၵ်ႈ 10 လမ်းၼႆႉ ၶဝ်ႈမႃးတၢင်းဝၢၼ်ႈယႃႇသေ ၵႂႃႇတၢင်းဢိူင်ႇ 19 ဝၢၼ်ႈ ဢၢပ်ႈတေလႆႈ ဢၢပ်ႈတေၶႂ်ႈမႃးလွၵ်ႇငိူတ်ႈ မိူင်းတႆးပွတ်းႁွင်ႇ ထႅင်ႈၵူၺ်း။ ၵႃႈတပ်ႉၸုမ်း 701 တႄႉ ဢမ်ႇယူႇၸွမ်းၼႂ်းဝၢၼ်ႈလႄႈ ပေႃးဢၢႆႈတုၵ်းၶဝ် ဢမ်ႇၶဝ်ႈတဝ်ၼႂ်းထူၼ်ႈတႄႉၵေႃႈ သဵင်ၵွင်ႈတေဢမ်ႇတႅၵ်ႇၼင်ႇၵဝ်ႇ။ ၵူၺ်းၵႃႈ သင်ဝႃႈ သိုၵ်းမၢၼ်ႈၶဝ်ႈသွၵ်ႈတဝ်ၼႂ်းထူၼ်ႈတႄႉ သိုၵ်းၶူဝ်းလၢႆးၵေႃႈ တေလႆႈႁွင်ႉၵႂႃႇ တေလႆႈပဵၼ်ပၢင်တိုၵ်းၵၼ်ယူႇၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဝၢႆးသေတပ်ႉပွင်းၸု သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၸုမ်းသိုၵ်း TNLA ၸုမ်းတႃႉၽူင်းၵျေႃႇ လႆႈသုမ်းပိုၼ်ႉတီႈဢုပ်ႉပိူင်ႇၶႃႈ ၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ ၼႂ်းဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈမႃး ၼႂ်းမိူင်းၸိုင်ႈတႆးပွတ်းႁွင်ႇထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ႁႅင်းသိုၵ်း 400 ပၢႆ ၵူၺ်းၽႄၵႂႃႇလၢႆတီႈလၢႆတၢင်းၼႆႉၼေႃႈ ၶဝ်ႈၵႂႃႇၼႂ်းပွတ်းထုင်ႉမၢဝ်း ဢၼ်တပ်ႉသိုၵ်းၸိုင်ႈတႆး RCSS 701 ၵုမ်းၵမ်ဝႆႉယူႇ။ ဢၼ်ၼႆႉၵေႃႈ ၵႃး 10 လမ်းၼႆႉၼေႃႈ ၶဝ်ႈၵႂႃႇၼႂ်းပိုၼ်ႉတီႈၼၼ်ႉ။ ၵူၺ်းၵႃႈ တပ်ႉသိုၵ်း RCSS တႄႉၵေႃႈ ဢမ်ႇလႆႈယူႇဝႆႉၼႂ်းဝၢၼ်ႈၼင်ႇၵဝ်ႇၼႆႉၼေႃႈ။ တီႈမီးၼႂ်းဝၢၼ်ႈတႄႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းၵူၺ်း။ သင်ဝႃႈသိုၵ်းမၢၼ်ႈ ဢမ်ႇထႅမ်ႁႅင်းသိုၵ်း ၶဝ်ႈၵႂႃႇသွၵ်ႈတဝ် ၼႂ်းထိူၼ်ႇၼႂ်းပႃႇတႄႉၵေႃႈ ပၢင်တိုၵ်းတေဢမ်ႇၵိူတ်ႇၶိုၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ဝၢႆးသေ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ သိမ်းလႆႈ တပ်ႉၶွင်သိုၵ်းလွႆ TNLA ဢၼ်ပဵၼ်လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၶႃႈ။ သိုၵ်းမၢၼ်ႈၵေႃႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးထႅင်ႈၵမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈသင်ၼႆႉၼေႃႈ ပွင်ႇဝႃႈ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ မိူၼ်ႁူႉၵၼ်ဝႆႉၶႃႈ။ ဢၼ်ၼႆႉၵေႃႈ ၵူဝ်တပ်ႉသိုၵ်းၸိုင်ႈတႆး RCSS လိုပ်ႈလမ်းသိုၵ်းလွႆ TNLA ႁႂ်ႈဢွၵ်ႇပူၼ်ႉမိူင်းတႆးၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ် ပေႃးသိုၵ်းလွႆ TNLA ၸုမ်းတႃႉၽူင်းၵျေႃႇ လႆႈသုမ်းပိုၼ်ႉတီႈၵုမ်းၵမ် ၼႂ်းဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ သိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးထႅင်ႈၵမ်းလဵဝ်ၼႆႉ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ မိူၼ်ႁူႉၵၼ်ဝႆႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉ ၼႆႉၵေႃႈ ပဵၼ်ၶၢဝ်ႇ ၸုမ်း SSPP ၵဵပ်းသိုၵ်းမႂ်ႇႁၢဝ်ႈႁႅင်း ထိုင်တီႈလႆႈဢဝ်ၸဝ်ႈရႁၢၼ်းထၵ်ႉပႃး ဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 2021 ၶႃႈ တေႃႈလဵဝ် ၸုမ်း SSPP ဝၢၼ်ႈႁႆး ဢထမ်ႇမ ၺွပ်းသိုၵ်းမႂ်ႇ ၸွမ်းႁိမ်းႁွမ်းၼမ်ႉလၼ်ႈ ၵူႈၶိုၼ်းၵူႈဝၼ်း ပၢႆဢထမ်ႇမ ႁႂ်ႈၸဝ်ႈရႁၢၼ်းထၵ်ႉပႃး ဝႃႈၼႆ။ ဢိူင်ႇဝၢၼ်ႈဢၼ်ၸုမ်းဝၢၼ်ႈႁႆး ၺွပ်းသိုၵ်းမႂ်ႇထႅင်ႈၼၼ်ႉ ၼိုင်ႈ ဝၢၼ်ႈၵုင်းသႃႇ၊ သွင် ဝၢၼ်ႈၼွင်ဝၼ်း၊ သၢမ် ဝၢၼ်ႈဢူင်းၸီး၊ သီႇ ဝၢၼ်ႈၼႃးၶၢႆး၊ ႁႃႈ ဝၢၼ်ႈၵွင်းသၢင်း၊ ႁူၵ်း ဝၢၼ်ႈၼွင်ၵေႃႈ လႄႈ ၼႃးမၢၵ်ႇၶေႃ ၸိူဝ်းၼႆႉယဝ်ႉ။ မိူၼ်ၼင်ႇ ဝၢၼ်ႈၼွင်ၵေႃႈ ၼႃးမၢၵ်ႇၶေႃၼႆႉ လၢတ်ႈဝႃႈ ႁွင်ႉၵၢင်ၵုမ်းၵမ်ၼႆသေ ၽိူဝ်ႇထိုင်ၵူၼ်းဝၢၼ်ႈမႃးၽႅဝ်ၼၼ်ႉ ထတ်းယဵဝ်ႈၵူၼ်းဝၢၼ်ႈသေ ၼႄဝႃႈလဵၼ်ႈယႃႈၼႆသေ ၺွပ်းသႂ်ႇၵႃး တၢင်ႇမိူဝ်းတင်းၼမ် ဝႃႈၼႆ။ မိူၼ်ၼင်ႇ ဝၢၼ်ႈၼွင်ဝၼ်း ဝၢၼ်ႈၵွင်းသၢင်း ၸိူဝ်းၼႆႉ ပိူၼ်ႈမီးလုၵ်ႈၸၢႆးပဵၼ်ရႁၢၼ်းဝႆႉသေ ပႂ်ႉၶႂ်ႈထၢၵ်ႈၼၼ်ႉၵေႃႈ ႁႂ်ႈထၢၵ်ႈ၊ သင်ဢမ်ႇထၢၵ်ႈၵေႃႈ ဢဝ်ပေႃႈမႄႈမၼ်း ဢမ်ႇၵႃး ၺွပ်းၸဝ်ႈရႁၢၼ်း ထၢၵ်ႈ ႁင်းၵူၺ်းၵေႃႈ ယၢမ်ႈႁဵတ်းမႃးယဝ်ႉ ဝႃႈၼႆဢႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ယၢမ်ႈႁဵတ်းမႃးလၢႆပွၵ်ႈယဝ်ႉၵေႃႈ လၢႆၵမ်းမိူၼ်ၵၼ်ၼႆၼေႃႈ။ လၢႆးႁဵတ်းသၢင်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၵဵပ်းသိုၵ်းမႂ်ႇႁၢဝ်ႈႁႅင်း ၸဝ်ႈယႁၢၼ်းၵေႃႈ တေဢဝ်ပႃးယဝ်ႉ ပွၵ်ႈၵမ်းၼႆႉၼႆႉ ဢမ်ႇႁူႉဝႃႈ ပဵၼ်ယွၼ်ႉသင် ၵူဝ်သိုၵ်း RCSS ၶူဝ်းလၢႆး ၶဝ်ႈၵႂႃႇၵဵပ်းသိုၵ်းၼႂ်းပိုၼ်ႉတီႈႁႃႉ ဢမ်ႇၼၼ် ၶႂ်ႈလႆႈဢဵၼ်ႁႅင်းၵူၼ်းၼမ်ၼမ် ဢဵၼ်ဢၢၼ်း တႃႇတေတိုၵ်းလိုဝ်ႈပႅတ်ႈ တပ်ႉသိုၵ်းၸိုင်ႈတႆး RCSS ႁႂ်ႈဢွၵ်ႇပူၼ်ႉၼႂ်းမိူင်းတႆးပွတ်းႁွင်ႇၵေႃႈ ၸၢင်ႈပဵၼ်လႆႈၶႃႈ။ ဝူၼ်ႉဝႃႈ တပ်ႉသိုၵ်းဝၢၼ်ႈႁႆး SSPP တေမီးၽႅၼ်ၵၢၼ်ဝႆႉယူႇယဝ်ႉၼႆႉၼေႃႈ။ ဝူၼ်ႉဝႃႈပဵၼ်ဝႆႉၸိူင်ႉၼၼ်ၶႃႈ။ ဢမ်ႇႁူႉဝႃႈ ၽႅၼ်ၵၢၼ် တႃႇတေယိုဝ်းတႆးတေႃႇတႆးႁႃႉ ဢမ်ႇၼၼ် တေၵဵပ်းသိုၵ်းဝႆႉႁဵတ်းသင်ၼႆႉ ၼႆႉၵေႃႈ ဢမ်ႇမီးၽႂ်ႁူႉလႆႈၶႃႈ၊ ဢမ်ႇမီးၽႂ်လၢမ်းၶၢတ်ႈလႆႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးၵူၺ်းၼႃႇ ယွၼ်ႉၸုမ်းဝၢၼ်ႈႁႆးၶဝ် ဢထမ်ႇမၺၢပ်ႈသိုၵ်းမႂ်ႇ ၵူႈၶိုၼ်းၵူႈဝၼ်း လႄႈ ၵမ်ႈၽွင်ႈ ဢႃႇယုလုၵ်ႈပိူၼ်ႈပႆႇတဵမ် ၵမ်ႈၼမ်ၵေႃႈ ဢမ်ႇပႃးၸႂ်တႃႇႁပ်ႉၵၢၼ်ၼႂ်းၸုမ်းဝၢၼ်ႈႁႆးလႄႈ ၵူၼ်းဝၢၼ်ႈလႆႈယွၼ်းတၢင်းၸွႆႈထႅမ်တီႈ ၸဝ်ႈၼင်ႈၵျွင်းသေ တွင်းပၢၼ်ႇၸုမ်းဝၢၼ်ႈႁႆးၵေႃႈ ဢမ်ႇလႆႈသေဢိတ်း ဝႃႈၼႆ။ ယွၼ်ႉလၢႆးႁဵတ်းၸုမ်းဝၢၼ်ႈႁႆးၼႆႉ တီႈပွင်ႇမၼ်း မီးယူႇသၢမ်ၶေႃႈ။ ၼိုင်ႈ ၸုမ်းဝၢၼ်ႈႁႆး ဢမ်ႇႁူႉၶီႈသင် ႁူမ်ႈႁူဝ် ၵူမ်ႈႁူဝ်ႁဵတ်းၸွမ်း ၼင်ႇၸုမ်းတူဝ်ၵဝ်ႇလူဝ်ႇၼၼ်ႉၵူၺ်း။ သွင် ၶႂ်ႈႁဵတ်းၶိတ်ႇၵၼ်တင်း RCSS။ သၢမ် ၵူဝ် RCSS မႃးၵဵပ်းလႆႈသိုၵ်းပိုၼ်ႉတီႈၸိူဝ်းၼၼ်ႉၼႆ ၵမ်ႈၽွင်ႈႁၼ်ထိုင်ၼင်ႇၼႆၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လၢႆးႁဵတ်းလၢႆးသၢင်ႈၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၸဝ်ႈသင်ႇၶႃႇယႁၢၼ်းၵေႃႈ ဢမ်ႇဝႆႉၼႆၼေႃႈ။ ၵဵပ်းသိုၵ်းပွၵ်ႈၵမ်းၼႆႉ တေလႆႈဝႃႈ ႁၢဝ်ႈႁၢဝ်ႈ ယဝ်ႉၵေႃႈ ႁႅင်းႁႅင်းဝႆႉတႄႉတႄႉၶႃႈ။ ဢေႃႈၶႃႈ ၵွပ်ႈၼၼ် ပေႃးၶႃႈတေမႃးတူၺ်း လၢႆးႁပ်ႉၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးလႄႈ တင်းတပ်ႉသိုၵ်း RCSS ၶူဝ်းလၢႆးၼႆႉၼေႃႈ ပႅၵ်ႇပိူင်ႈၵၼ်ဝႆႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ တပ်ႉသိုၵ်း RCSS ၶူဝ်းလၢႆး ဢၼ်ၼႆႉ ၶႂ်ႈႁဵတ်း 5 ပီၵေႃႈလႆႈၶႃႈ၊ ၶႂ်ႈႁဵတ်းတေႃႇၸူဝ်ႈၼႆၵေႃႈ လႆႈမိူၼ်ၵၼ်ၼႆႉၼေႃႈ။ ပိူၼ်ႈမီးတၢင်းလိူၵ်ႈပၼ် ပေႃႈမႄႈၵူၼ်းမိူင်း ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းယူႇၼႆႉၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈ ၶႂ်ႈႁဵတ်း 5 ပီ ထိုင် 5 ပီ ႁဝ်းၶႃႈၵေႃႈပေႃး ဢၼ်ၼႆႉၵေႃႈလႆႈၶႃႈ။ သင်ဝႃႈႁဝ်းၶႃႈ ႁၵ်ႉၸိူဝ်ႉၶိူဝ်း ၸိူဝ်ႉၸၢတ်ႈလႄႈဝၢၼ်ႈမိူင်း ၶႂ်ႈႁပ်ႉၵၢၼ်ဝၢၼ်ႈမိူင်းၵႂႃႇ ႁိုင်ႁိုင်ၼႆၵေႃႈ ဢၼ်ၼႆႉၵေႃႈ သမ်ႉလႆႈထႅင်ႈမိူၼ်ၵၼ်ၶႃႈ။ ဢၼ်ၼႆႉတေလႆႈဝႃႈ ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းယူႇၼႆႉၼေႃႈ။ ၵူၺ်းပေႃးၶႃႈတေမႃးတူၺ်း ၽၢႆႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉ ဢၼ်ၼႆႉ ၵမ်ႈၼမ် ပီႈၼွင်ႉၸၢဝ်းၶိူဝ်းမိူင်းသလၢႆး ၸိုင်ႈတႆးႁဝ်းၶႃႈ လၢတ်ႈဝႃႈ ပေႃးႁဵတ်းသိုၵ်းၼႆ ဢမ်ႇပၼ်ပေႃးၼႆၶႃႈ။ ပဵၼ်ဝႆႉၸိူင်ႉၼၼ်ၶႃႈ။ ဢမ်ႇႁူႉဝႃႈပဵၼ်လွင်ႈတႄႉၶႃႈ ဢမ်ႇတႄႉၶႃႈ ဢၼ်ၼႆႉႁဝ်းၶႃႈၵေႃႈ ဢမ်ႇလႆႈႁူႉၼႆၼေႃႈ။ ၵွပ်ႈဝႃႈ ပွတ်းႁွင်ႇလႄႈပွတ်းၸၢၼ်း ၶႃႈၸၢႆးၼုမ်ႇၵေႃႈ ဢမ်ႇယၢမ်ႈႁွတ်ႈယၢမ်ႈၽႅဝ်ၼႆၼေႃႈ။ ယၢမ်ႈလႆႈယိၼ်းဢူၺ်းၵေႃႉဢူၺ်းသေ ဢုပ်ႇလၢတ်ႈၵၼ်မႃးၵူၺ်းၼႆၼေႃႈ။ ၵူၺ်းမိူၼ်ၼင်ႇတပ်ႉသိုၵ်း RCSS ၶူဝ်းလၢႆး ဢၼ်ၼႆႉတႄႉၵေႃႈ ယူႇၸမ်ဝႆႉမိူင်းၸိုင်ႈထႆး ယဝ်ႉၵေႃႈ ယူႇဝႆႉပွတ်းၸၢၼ်း ပဵၼ်ၸိူင်ႉၼၼ်တႄႉၶႃႈ။ ႁဝ်းၶႃႈ ႁဵတ်း 5 ပီၵေႃႈလႆႈ၊ ၶႂ်ႈႁဵတ်း ပီယၢဝ်းၶၢဝ်းႁိုင်ၵေႃႈ သမ်ႉလႆႈထႅင်ႈၶႃႈ။ ဢၼ်ၼႆႉတေလႆႈဝႃႈ ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း ဝႃႈၵူၺ်းၼႆၼေႃႈ။ ၼႆႉၵေႃႈ တေလႆႈႁၼ်ဝႃႈ လၢႆးႁဵတ်းလၢႆးသၢင်ႈ တပ်ႉသိုၵ်းဝၢၼ်ႈႁႆး လႄႈ တပ်ႉသိုၵ်း RCSS ၶူဝ်းလၢႆး ပႅၵ်ႇပိူင်ႈၵၼ်ဝႆႉၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၵေႃႈ တေလႆႈႁၼ်ဝႃႈ ဢဝ်ဢူၺ်းလီပဵၼ်ယႂ်ႇၼႆၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ် သိုၵ်းဝႃႉၵေႃႈမီး၊ သိုၵ်းၸၢဝ်းၶိူဝ်းပိူၼ်ႈၵေႃႈမီးၶႃႈ တေမႃးႁဵတ်းၸဝ်ႈႁဵတ်းၶုၼ် ၼႂ်းၸုမ်းဝၢၼ်ႈႁႆးၼႆၼေႃႈ။ ပေႃးၶႃႈတေမႃးတူၺ်း တပ်ႉသိုၵ်း RCSS ၶူဝ်းလၢႆးၼႆႉ ဢဝ်ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇပဵၼ်ယႂ်ႇၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ဢၼ်ပဵၼ်ၸဝ်ႈပဵၼ်ၶုၼ် ၵူၼ်းယႂ်ႇၵူၼ်းလူင်ၼႆႉ ၼႂ်းတပ်ႉသိုၵ်း RCSS ၶူဝ်းလၢႆးၼၼ်ႉ ဢမ်ႇမီးၸၢဝ်းၶိူဝ်းပိူၼ်ႈၶႃႈ။ ဢၼ်ၼႆႉ ၶႃႈၸဝ်ႈဢိမ်ႇၵေႃႈ ပၼ်ႁႅင်း 100% ၼႆၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈဢဝ်ၸိူဝ်ႉၶိူဝ်းလႄႈ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်ယႂ်ႇ ၼႆၼေႃႈ။ ႁဝ်းၶႃႈတေဢဝ် ၸၢဝ်းၶိူဝ်းပိူၼ်ႈပဵၼ်ယႂ်ႇၼၼ်ႉ မၼ်းဢမ်ႇထုၵ်ႇမႅၼ်ႈ ၼႆၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၶိုၼ်းၼႆ မိူၼ်ၼင်ႇ ပၢၼ်တပ်ႉသိုၵ်းမိူင်းတႆး MTA ဢၼ်ၼၼ်ႉ ဢဝ်ပိူၼ်ႈမႃးႁဵတ်းၶုၼ် ႁဵတ်းမုၼ် ႁဵတ်းၽုင်း ဢဝ်ၶုၼ်သႃႇ မႃးႁဵတ်းၶုၼ်ၶႃႈ မႃးႁဵတ်းၵူၼ်းဢုပ်ႉပိူင်ႇဝၢၼ်ႈမိူင်းႁဝ်းၼႆႉ ပေႃးၶႄႇမီးတၢင်းၽိတ်း ဢဝ်ႁၢႆလၢႆၶႃႈ။ ပေႃးတႆးမီးတၢင်းၽိတ်းသမ်ႉ ဢဝ်တၢႆ ၼႆၼေႃႈ။ ၵွပ်ႈဝႃႈ ၶုၼ်သႃႇ ပဵၼ်ၶႄႇၶႃႈႁႃႉၼႆ ပဵၼ်ၶိုင်ႈၶႄႇၶိုင်ႈတႆးၶႃႈ။ ဢၼ်ၼႆႉၵေႃႈ ၵူၺ်းဢမ်ႇလႆႈႁၵ်ႉၶိူဝ်းတႆးၼႆၼေႃႈ သမ်ႉႁၵ်ႉၵႂႃႇတၢင်းၶႄႇၶႃႈ။ ၵွပ်ႈၼၼ် သင်ဝႃႈၶႄႇမီးတၢင်းၽိတ်း တေၸႂ်ႉမိုဝ်းၼႆၶႃႈၼေႃႈ။ သင်ဝႃႈတႆးၶႃႈမီးတၢင်းၽိတ်းသမ်ႉ ႁႅမ်တၢႆပႅတ်ႈ ၵမ်းလဵဝ်ၵမ်းသိုဝ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢဝ်ၸိူဝ်ႉၶိူဝ်းပိူၼ်ႈပဵၼ်ယႂ်ႇ ယဝ်ႉၵေႃႈ ဢဝ်ပိူၼ်ႈမႃးႁဵတ်းၶုၼ်ၼၼ်ႉ ဢမ်ႇထုၵ်ႇမႅၼ်ႈၼႆၼေႃႈ ဢမ်ႇထုၵ်ႇလီမီးယဝ်ႉၶႃႈ ၵၢပ်ႈပၢၼ်ၼႆႉၼႆၼေႃႈ။ ဢေႃႈၶႃႈ တႄႇတႄႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။